လုၵႃႇ ဢၶၢၼ်းလူင် 5။ မီးဝၼ်းၼိုင်ႈ ၸဝ်ႈယေႇသု ၸုၵ်းယူႇၵႃႈၼိူဝ်ၽင်ႇၼွင် ၵိၼ်ႇၼေႇသရိတ်ႉလႄႈ ၵူၼ်းၼမ်ၼႃႇ ၽိုတ်ႉဢီးၸူးတီႈမၼ်းၸဝ်ႈ ႁႂ်ႈလႆႈထွမ်ႇဢဝ် ၼုၵ်ႈၵပၢတ်ႈတြႃး ၽြႃးပဵၼ်ၸဝ်ႈဢေႃႈ။ မၼ်းၸဝ်ႈႁၼ်ႁိူဝ်းသွင်လမ်း သုၵ်ႈယူႇတီႈၽင်ႇၼွင်ဝႆႉလႄႈ ၵူၼ်းလႃႈၼမ်ႉတင်းလၢႆ သုၵ်ႈသႂ်ႇၶႄၶဝ် ယူႇၵႃႈၼွၵ်ႈႁိူဝ်းဢေႃႈ။ ၼႂ်းႁိူဝ်းၸိူဝ်းၼၼ်ႉ မၼ်းၸဝ်ႈၶဝ်ႈၵႃႈၼႂ်းႁိူဝ်းလမ်းၼိုင်ႈ ဢၼ်ပဵၼ်ႁိူဝ်းသိမုၼ်ႇသေယဝ်ႉ ယွၼ်းႁႂ်ႈမၼ်းၽၢႆးႁိူဝ်း ဢွၵ်ႇၵႂႃႇဢိတ်းဢွၼ်ႇၼိုင်ႈယဝ်ႉၸင်ႇ ၼင်ႈၵႃႈၼႂ်းႁိူဝ်းၼၼ်ႉသေလႄႈ သင်ႇသွၼ်ပၼ် ဢေႃးဝႃႇတ တီႈၵူၼ်းတင်းလၢႆၸိူဝ်းၼၼ်ႉဢေႃႈ။ ဝၢႆးသေမၼ်းၸဝ်ႈ ႁေႃးလၢတ်ႈသုတ်းယဝ်ႉၸိုင် မၼ်းၸဝ်ႈလၢတ်ႈတီႈသိမုၼ်ႇလႄႈဝႃႈ၊ ၽၢႆးၵႂႃႇၵႃႈတီႈဢၼ်ၼမ်ႉလိုၵ်ႉပုၼ်ႉတႃႉ၊ ဢွၼ်ၵၼ်ဝၢၼ်ႇၶႄသူ တူၵ်းႁႂ်ႈလႆႈႁူမ်ႇပႃတႃႉ။ ဝႃႈၼင်ႇၼႆလႄႈ သိမုၼ်ႇၶိုၼ်းလၢတ်ႈလႄႈဝႃႈ၊ ၸဝ်ႈဢိူၺ်း၊ ႁဝ်းၶႃႈပေႃးလႆႈၶတ်းၸႂ်ၵျူဝ်းၸႃးတင်းၶိုၼ်းယဝ်ႉသေၵေႃႈ ဢမ်ႇလႆႈပႃသေတူဝ်ၶႃႈ။ ၼႂ်းဝႃႈၼၼ်သေၵေႃႈ ပေႃးၸဝ်ႈႁဝ်းမီးဢမိင်ႉၸိုင် ၵဝ်ၶႃႈတၵ်းဝၢၼ်ႇၶႄလူင်းၵႂႃႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ဝၢၼ်ႇတူၵ်းၸိူဝ်ႉၼင်ႇၼၼ်လႄႈ ႁူမ်ႇမႅၼ်ႈပႃၼမ်ၼႃႇ တေႃႇထိုင်ႁွတ်ႈၶႄၶဝ် ထၢၼ်ႈပေႃးၸမ် တေသိၵ်ႇတီႇၶၢတ်ႇၵႂႃႇဢေႃႈ။ ပိူဝ်ႈၼႆလႄႈ ၶဝ်ၸင်ႇၵွၵ်းမိုဝ်းႁွင်ႉဢဝ် ၵေႃႉသႄႈၶဝ် ဢၼ်ယူႇၵႃႈတီႈႁိူဝ်းတၢင်ႇလမ်းၼၼ်ႉ ႁႂ်ႈမႃးၸွႆႈၶဝ်ဢေႃႈ။ ၶဝ်ၵေႃႈမႃးလႄႈ လႆႈပႃၼမ်ၼႃႇ တဵမ်ႁိူဝ်းတင်းသွင်လမ်း ထၢၼ်ႈပေႃးၸမ်တၵ်းၸူမ်ၵႂႃႇဢေႃႈ။ မိူဝ်ႈဢၼ်သိမုၼ်ႇႁၼ်လွင်ႈတၢင်းၼၼ်ႉၸိုင် မၼ်းၶုပ်ႉၶဝ်ႇၽၢႆႇၼႃႈၸဝ်ႈယေႇသုလႄႈ လၢဝ်ႈလၢတ်ႈဝႃႈ၊ ၸဝ်ႈႁဝ်းတီႈၶႃႈ၊ ပိူဝ်ႈဢၼ်ၵဝ်ၶႃႈပဵၼ်ၵေႃႉဢၼ်မီးဢပျတ်ႈၼမ်ၼႃႇလႄႈ ၶႅၼ်းတေႃႈဢွၵ်ႇၵႃႈတီႈၵဝ်ၶႃႈၵႂႃႇသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ႁဵတ်းႁိုဝ်လႄႈ လၢဝ်ႈလၢတ်ႈၸိူဝ်ႉၼင်ႇၼႆၼၼ်ႉၸမ်ႉ၊ ပိူဝ်ႈဢၼ်ဝူၼ်ႉတူၺ်း လွင်ႈဢၼ်လႆႈပႃၼမ်ၼႃႇထၢၼ်ႈၼၼ်ႉလႄႈ မၼ်းတင်းၵူၼ်းဢၼ်မီးလူၺ်ႈၵၼ်တင်းမၼ်း ဢိၵ်ႇတင်းယႃႇၵုပ်ႈ ဢိၵ်ႇတင်းယူဝ်းႁၢၼ်ႇ လုၵ်ႈၸၢႆးၸေႇပေႇတေး ဢၼ်ပဵၼ်ၵူၼ်းႁူမ်ႈၵၢၼ်ၵၼ်တင်းမၼ်းၸိူဝ်းၼၼ်ႉ ဢၢမ်းဢေႃးၼႃႇဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈသိမုၼ်ႇလႄႈဝႃႈ၊ ယႃႇပေၵူဝ်၊ တႄႇဢဝ်မိူဝ်ႈလဵဝ်ၼႆႉၵႂႃႇ သူတၵ်းပဵၼ်ၵေႃႉဢၼ်တီႉဢဝ်ၵူၼ်းဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ဢဝ်ႁိူဝ်းၶဝ် ၸၼ်တၢင်ႇၵွင်းဝႆႉသေယဝ်ႉ ဝႆႉပႅတ်ႈတင်းသဵင်ႈတင်းလူင်လႄႈ ၸွမ်းၸဝ်ႈယေႇသုၵႂႃႇသေဢေႃႈ။ ၽဝ်ႇၼိုင်ႈ မိူဝ်ႈဢၼ်ၸဝ်ႈယေႇသု မီးယူႇၵႃႈၼႂ်းဝဵင်းဝဵင်းၼိုင်ႈၼၼ်ႉ ၵူၼ်းၵေႃႉၼိုင်ႈ ဢၼ်ပဵၼ်တုတ်ႈ တင်းတူဝ်တင်းၶိင်းမႃးလႄႈ မိူဝ်ႈဢၼ်ႁၼ်မၼ်းၸဝ်ႈၸိုင် ၶုပ်ႉမုပ်ႇတွင်းပၢၼ်ႇလႄႈဝႃႈ၊ ၸဝ်ႈဢိူၺ်း၊ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵဝ်ၶႃႈမူတ်းသႂ်လႆႈယူႇၶႃႈဢေႃႈ။ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈ ယိုၼ်ႈမိုဝ်းတိူဝ်ႉသႂ်ႇတီႈမၼ်းလႄႈ လၢတ်ႈဝႃႈ၊ ၵဝ်မီးဢလူဝ်ႇယူႇ၊ ႁႂ်ႈမူတ်းသႂ်တႃႉ။ ဝႃႈၼင်ႇၼႆဢေႃႈ။ တုတ်ႈမၼ်းၵေႃႈ ႁၢႆၵမ်းလဵဝ်ဢေႃႈ။ ၸဝ်ႈယေႇသု ၸင်ႇႁၢမ်ႈမၼ်းလႄႈဝႃႈ၊ မႂ်းယႃႇပေၵႂႃႇလၢတ်ႈလွင်ႈၼႆႉ တီႈၽူႈလႂ်သေၵေႃႉသေၵူၼ်း၊ ၵူၺ်းၵႂႃႇ ၼႄတူဝ်မႂ်းတီႈယိၵ်ႈပရေႃးႁဵၵ်ႈ ႁႂ်ႈမၼ်းၸႅတ်ႈသႄးတူၺ်းမႂ်းသေယဝ်ႉ လွင်ႈဢၼ်မႂ်းမူတ်းသႂ်ၼႆႉ ၼင်ႇႁိုဝ်တၵ်းပဵၼ်သၢၵ်ႈသေႇတီႈၵူၼ်းတင်းလၢႆၸိုင် ႁဵတ်းတၢင်းလူႇ ၸွမ်းၵႃႈၼင်ႇဢၼ်တြႃးမေႃးသေႇ ပိင်းၺၢပ်ႈဝႆႉၼၼ်ႉတႃႉ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶၢဝ်ႇငၢဝ်းလွင်ႈမၼ်းၸဝ်ႈ ယိင်ႈၶႅၼ်းၸွတ်ႇတူဝ်ႈၵႂႃႇလႄႈ ၵူၼ်းၼမ်ၼႃႇ ၸုတုမ်မႃး ႁႂ်ႈလႆႈထွမ်ႇဢဝ်တြႃးမၼ်းၸဝ်ႈ ဢိၵ်ႇတင်း ႁႂ်ႈတၢင်းၶႆႈတၢင်းပဵၼ် ၸိုၼ်ႈႁၢႆဢေႃႈ။ ၼႂ်းဝႃႈၼၼ်သေၵေႃႈ မၼ်းၸဝ်ႈဢွၵ်ႇၵႂႃႇ တီႈဢၼ်ဢမ်ႇမီးၵူၼ်းၼၼ်ႉသေလႄႈ သူးတွင်းဢေႃႈ။ မီးဝၼ်းၼိုင်ႈ မိူဝ်ႈဢၼ်ၸဝ်ႈယေႇသု ယင်းတိုၵ်ႉသင်ႇသွၼ်ပၼ်ယူႇၼၼ်ႉ ၵူၼ်းၵိူင်းၽႃႇရိသႄးၶဝ် ဢိၵ်ႇတင်း သြႃႇမေႃၵျၢမ်းထမ်ႇမၵၢမ်ႇၽွင်ႈ ဢၼ်လုၵ်ႉသေ ၵႃႈတီႈဝၢၼ်ႈတီႈဝဵင်း မိူင်းၵႃႇလိလႄး၊ မိူင်းယုတႃႉ ဢိၵ်ႇတင်း ဝဵင်းယေႇရုသလႅမ်ႇၸိူဝ်းၼၼ်ႉ မႃးၼင်ႈယူႇၵႃႈတီႈၼၼ်ႈဢေႃႈ။ မုၼ်ၽုင်းတၢၼ်းၶူဝ်းၽြႃးပဵၼ်ၸဝ်ႈၵေႃႈ တႄႇယူႇၼိူဝ်မၼ်းၸဝ်ႈ ပုၼ်ႈဢၼ်တၵ်းႁဵတ်းႁႂ်ႈတၢင်းၶႆႈတၢင်းပဵၼ် ၸိုၼ်ႈႁၢႆဢေႃႈ။ မိူဝ်ႈၼၼ်ႉ ပိူၼ်ႈႁၢမ်ၵူၼ်းတၢႆၽၢၵ်ႇၵေႃႉၼိုင်ႈ ဢၼ်ၼွၼ်းယူႇၵႃႈၼိူဝ်သၢတ်ႇလႄႈ ၸၢမ်ႇႁႃတၢင်းႁႂ်ႈလႆႈၽိုတ်ႉဢီးသေလႄႈ ၶဝ်ႈၵႂႃႇၵႃႈၼႂ်းႁိူၼ်း ႁႂ်ႈလႆႈၶျႃးဝၢင်းၵႃႈတီႈၽၢႆႇၼႃႈၸဝ်ႈယေႇသုဢေႃႈ။ ပိူဝ်ႈဢၼ်ၵူၼ်းၼမ်ၼႃႇဢႃးလႃးလႄႈ ၶဝ်ႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁၼ်တၢင်းဢၼ်တေဢဝ်မၼ်းၶဝ်ႈၵႂႃႇလႆႈ။ ၶဝ်ၸင်ႇႁၢမ်ၶိုၼ်ႈၵႂႃႇ ၼိူဝ်လင်ၶႃးႁိူၼ်းသေယဝ်ႉ ယႃႉၶႅပ်းဢုတ်ႇဢၼ်မုင်းဝႆႉၼၼ်ႉသေလႄႈ ဢဝ်တူဝ်မၼ်း ဢၼ်ၼွၼ်းယူႇၵႃႈၼိူဝ်သၢတ်ႇၼၼ်ႉ ယွၼ်ႇလူင်းၵႂႃႇၵႃႈၼိူဝ်ၵႄႈၵူၼ်း သိုဝ်ႈၽၢႆႇၼႃႈမၼ်းၸဝ်ႈဢေႃႈ။ မိူဝ်ႈဢၼ်မၼ်းၸဝ်ႈ ႁူႉႁၼ်တၢင်းယုမ်ႇမၢတ်ႈၶဝ် ႁႅင်းယႂ်ႇထၢၼ်ႈႁိုဝ်ၼၼ်ႉလႄႈ လၢတ်ႈတီႈၵေႃႉၼၼ်ႉလႄႈဝႃႈ၊ ၵေႃႉဢိူၺ်း၊ ဢပျတ်ႈမႂ်းၸိုင် လႆႈၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမႃႉၶဝ် တင်းၵူၼ်းၵိူင်းၽႃႇရိသႄးၸိူဝ်းၼၼ်ႉၵေႃႈ ထၢင်ႇၼႂ်းၸႂ်ဝႃႈ၊ ၵူၼ်းဢၼ်လၢတ်ႈပူၼ်ႉလၢတ်ႈလိူဝ် ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈလႂ်။ လိူဝ်သေၽြႃးပဵၼ်ၸဝ်ႈၵူၺ်း ၽူႈလႂ်ၸၢင်ႈပွႆႇလွတ်ႈဢပျတ်ႈလႆႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁူႉလွင်ႈဢၼ်ၶဝ်ထၢင်ႇထိုင် ၼႂ်းၸႂ်ၶဝ် ၸိူဝ်ႉၼင်ႇၼၼ်လႄႈ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ သူထၢင်ႇၸိူဝ်ႉၼင်ႇႁိုဝ် ၵႂၢမ်းဢၼ်ဝႃႈ ဢပျတ်ႈမႂ်းၸိုင် လႆႈၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉ သမ်ႉတင်းၵႂၢမ်းဢၼ်ဝႃႈ လုၵ်ႉလႄႈပႆၵႂႃႇတႃႉ ဝႃႈၼင်ႇၼႆ။ ၼႂ်းသွင်ၶေႃႈၼႆႉ သူထၢင်ႇၶေႃႈလႂ် ယိင်ႈၶႅၼ်းလၢတ်ႈငၢႆႈ။ ၵဝ်တၵ်းၼႄပျႃးတီႈသူ လွင်ႈဢၼ်လုၵ်ႈၵူၼ်းမီးဢႃႇၼႃႇတၼ်းၶူဝ်းၼႂ်းလေႃးၵႃႉၼႆႉ ပုၼ်ႈဢၼ်ပွႆႇလွတ်ႈဢပျတ်ႈလႆႈၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ လၢတ်ႈတီႈၵူၼ်းတၢႆၽၢၵ်ႇၼၼ်ႉလႄႈဝႃႈ၊ ၵဝ်ဝႃႈတီႈမႂ်းၸမ်ႉ၊ လုၵ်ႉသေလႄႈ ဢဝ်သၢတ်ႇတီႈၼွၼ်းမႂ်း ပွၵ်ႈမိူဝ်းႁိူၼ်းၵႂႃႇတႃႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ လုၵ်ႉၵမ်းလဵဝ်သေ ၵႃႈတီႈၽၢႆႇၼႃႈၶဝ်လႄႈ ၵဵၼ်သၢတ်ႇတီႈၼွၼ်းမၼ်းယဝ်ႉ ၸင်ႇယွင်ႈယေႃးၽြႃးပဵၼ်ၸဝ်ႈယူႇသေလႄႈ မိူဝ်းႁိူၼ်းၵႂႃႇသေဢေႃႈ။ ၶဝ်ၸိူဝ်းၼၼ်ႉ တင်းသဵင်ႈတင်းလူင် ဢၢမ်းၼႃႇလူင်လၢင်လႄႈ ယွင်ႈယေႃးၽြႃးပဵၼ်ၸဝ်ႈသေလႄႈ လၢတ်ႈဝႃႈ၊ ဝၼ်းမိူဝ်ႈၼႆႉ ႁဝ်းလႆႈႁၼ်တၢင်းဢၼ်လီဢၢမ်းၼႃႇယဝ်ႉ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢွၵ်ႇၵႂႃႇလႄႈ ႁၼ်ၵူၼ်းၵဵပ်းၶွၼ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈလေႇဝိၼၼ်ႉ ၼင်ႈယူႇၵႃႈၼႂ်းလုမ်းမၼ်းဢေႃႈ။ မၼ်းၸဝ်ႈလၢတ်ႈတီႈမၼ်းလႄႈဝႃႈ၊ ၸွမ်းၵဝ်မႃးတႃႉ ဝႃႈၼင်ႇၼႆလႄႈ လေႇဝိၵေႃႈ လုၵ်ႉလႄႈ ပႅတ်ႈဝႆႉၵႃႈမီးတင်းသဵင်ႈတင်းလူင်သေယဝ်ႉ ၸွမ်းမၼ်းၸဝ်ႈၵႂႃႇသေဢေႃႈ။ မိူဝ်ႈၼၼ်ႉ လေႇဝိ ႁႅၼ်းပွႆးၶၢမ်ႇၶႅၵ်ႇဢၼ်ၵိုၼ်းၼႃႇ ၵႃႈၼႂ်းႁိူၼ်းမၼ်း ပုၼ်ႈမၼ်းၸဝ်ႈလႄႈ ၵူၼ်းၵဵပ်းၶွၼ်ႇၼမ်ၼႃႇ ဢိၵ်ႇတင်းပိူၼ်ႈတၢင်ႇၵေႃႉၸိူဝ်းၼၼ်ႉၵေႃႈ ပႃးၼႂ်းပၢင်ပွႆးဢေႃႈ။ ၵူၼ်းၵိူင်းၽႃႇရိသႄးၶဝ် တင်းသြႃႇမေႃၵျၢမ်းထမ်ႇမႃႉ ၸိူဝ်းဢၼ်ပဵၼ်ၵိူင်းလဵဝ်ၵၼ်တင်းၶဝ်ၼၼ်ႉ သႄႉသွမ်းတၢင်ႇဢပျတ်ႈတီႈ တပႄးၸဝ်ႈတင်းလၢႆလႄႈဝႃႈ၊ ႁဵတ်းသင်လႄႈ သူၵိၼ်လူၺ်ႈၵၼ်တင်း ၵူၼ်းၵဵပ်းၶွၼ်ႇတင်းလၢႆ ဢိၵ်ႇတင်းၵူၼ်းႁၢႆႉတင်းလၢႆၼၼ်ႉ ၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းတွပ်ႇလႄႈ လၢတ်ႈဝႃႈ၊ ၶဝ်ၸိူဝ်းဢၼ်ယူႇလီၼၼ်ႉ ဢမ်ႇလူဝ်ႇသြႃႇမေႃယႃ၊ ၵူၼ်းၶႆႈၵူၼ်းပဵၼ်ၵူၺ်း လူဝ်ႇသြႃႇမေႃယႃဢေႃႈ။ ၵဝ်မႃးႁႂ်ႈလႆႈႁွင်ႉဢဝ် ၵူၼ်းသိုဝ်ႈတေႃႇဢမ်ႇၸႂ်ႈ၊ ၵဝ်မႃးႁႂ်ႈလႆႈႁွင်ႉဢဝ် ၵူၼ်းဢၼ်မီးဢပျတ်ႈတင်းလၢႆ ႁႂ်ႈၶဝ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပိၼ်ႇၸႂ်ၶဝ်ဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၵမ်ႈၽွင်ႈ လၢတ်ႈတီႈၸဝ်ႈယေႇသုလႄႈဝႃႈ၊ တပႄးသြႃႇယူဝ်းႁၢၼ်ႇ ၵႆႉၵမ်သိၼ်ဢမ်ႇၵိၼ်တၢင်းၵိၼ်လႄႈ သူးတွင်းဢေႃႈ။ ၵူၼ်းၵိူင်းၽႃႇရိသႄးၶဝ်ၵေႃႈ ၵႆႉႁဵတ်းမိူၼ်ၸိူဝ်ႉၼင်ႇၼၼ်ဢေႃႈ။ ၵူၺ်းၵႃႈ တပႄးၸဝ်ႈႁဝ်းၸိုင် ၵိၼ်ယူႇသူတ်ႉယူႇဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းတွပ်ႇလႄႈ လၢတ်ႈဝႃႈ၊ ၶႅၵ်ႇၸိူဝ်းဢၼ်မီးယူႇၼႂ်းပွႆးသွင်မၢင်ႇၵလႃႇ ၼႂ်းမိူဝ်ႈဢၼ်လုၵ်ႈၶူၺ်မႂ်ႇ ယင်းမီးယူႇလူၺ်ႈၵၼ်တင်းၶဝ်ၼၼ်ႉ သူထၢင်ႇဝႃႈ တေပွႆႇႁႂ်ႈၶႅၵ်ႇဢိုပ်းဝႆႉလႆႈႁိုဝ်။ ၵူၺ်းၵႃႈ ၶိင်ႇဢၼ်တေလႆႈဢဝ်လုၵ်ႈၶူၺ်မႂ်ႇ ၽၢတ်ႇဢွၵ်ႇသေၶဝ်ၵႂႃႇၼၼ်ႉ တၵ်းႁွတ်ႈမႃးလႄႈ ၶိင်ႇမိူဝ်ႈၼၼ်ႉၵူၺ်း ၶဝ်တၵ်းဢမ်ႇၵိၼ်တၢင်းၵိၼ်ဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉ လၢတ်ႈၵႂၢမ်းဢုပမႃႇထႅင်ႈလႄႈဝႃႈ၊ ၽူႈလႂ်သေဢမ်ႇဝႃႈ မၼ်းဢမ်ႇၸၢင်ႈသိၵ်ႇဢဝ် ၽႃႈၽႅၼ်ႇဢၼ်မႂ်ႇ မႃးၽုင်ၵုပ်းတီႈသိူဝ်ႈၵဝ်ႇ။ ပေႃးမၼ်းႁဵတ်းၸိူဝ်ႉၼင်ႇၼၼ်ၸိုင် မၼ်းတၵ်းသိၵ်ႇသိူဝ်ႈမႂ်ႇ ယွၵ်းၶၢတ်ႇပႅတ်ႈလၢႆလၢႆသေလႄႈ ၽႅၼ်ႇမႂ်ႇၼၼ်ႉၵေႃႈ တၵ်းဢမ်ႇလဵပ်ႈၵၼ်တင်းသိူဝ်ႈၵဝ်ႇၼၼ်ႉ။ ပိူင်လဵဝ်ၵၼ် ၽူႈလႂ်ဢမ်ႇဢဝ်ၼမ်ႉမၢၵ်ႇၸပိတ်ႉဢၼ်မႂ်ႇ သႂ်ႇၼႂ်းထူင်ၼင်ၵဝ်ႇ။ ပေႃးသႂ်ႇၸိုင် ၼမ်ႉမၢၵ်ႇၸပိတ်ႉၼၼ်ႉ တၵ်းႁဵတ်းႁႂ်ႈထူင်ၼင်ၵဝ်ႇတႅၵ်ႇသေယဝ်ႉ ၼမ်ႉမၢၵ်ႇၸပိတ်ႉတၵ်းႁူဝ်ႈပႅတ်ႈလၢႆလၢႆလႄႈ ထူင်ၼင်ၵေႃႈ တၵ်းတႅၵ်ႇလူႉလႅဝ်ဢေႃႈ။ ၼမ်ႉမၢၵ်ႇၸပိတ်ႉဢၼ်မႂ်ႇၸိုင် တၵ်းလႆႈသႂ်ႇၼႂ်းထူင်ၼင်ဢၼ်မႂ်ႇဢေႃႈ။ ပေႃးၵိၼ်ၼမ်ႉမၢၵ်ႇၸပိတ်ႉဢၼ်ၵဝ်ႇယဝ်ႉၸိုင် ၽူႈလႂ်ဢမ်ႇၶႂ်ႈၵိၼ် ၼမ်ႉမၢၵ်ႇၸပိတ်ႉဢၼ်မႂ်ႇယဝ်ႉ။ မၼ်းၸင်ႇလၢတ်ႈဝႃႈ ၼမ်ႉမၢၵ်ႇၸပိတ်ႉၵဝ်ႇယိင်ႈၶႅၼ်းဝၢၼ် ဝႃႈၼင်ႇၼႆ ဢမ်ႇၸႂ်ႈႁိုဝ်း။ ဝႃႈၼင်ႇၼႆဢေႃႈ။